ၶႂ်ႈၸွႆႈထႅမ်ၵူၼ်းတီႈဢၼ်ဢမ်ႇပႆႇတဵမ်ထူၼ်ႈႁႃႉၼႆ မီးၽႂ်ယၢမ်ႈမီးၵႂၢမ်းထၢမ်မိူၼ်ထူၺ်ႈလူၽွင်ႈ။ ဢၼ်ပႆႇတဵမ်ထူၼ်ႈတီႈၼႂ်းပီႈၼွင်ႉတႆးႁဝ်းၵေႃႈ တေလႆႈဝႃႈမီးၼမ်တႄႉတႄႉ ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈႁဵၼ်း ဢမ်ႇလႆႈသွၼ်။ မၢင်ၵေႃႉၽၢၼ်ဢူႈမႄႈ ဢမ်ႇမီးၵူၼ်းတူၺ်းထိုင်။ မိူဝ်ႈၶႃႈပဵၼ်မေႃသွၼ်ယူႇတီႈဝၢၼ်ႈၼႆႉ ၶႂ်ႈၸွႆႈထႅမ် ၶႂ်ႈလူႇပႄႇၸႂ် ၵူၺ်းၵႃႈဝႃႈဢမ်ႇမီးငိုၼ်း။ ၶႃႈဝႃႈပွႆႇၶႃႈမီးငိုၼ်းၼမ်ၼမ်မႃး ၶႃႈတေဢၢၼ်းၸွႆႈထႅမ်လွၼ်ႉၸိူဝ်းၸိူဝ်းၼႆႉၼႆ။ ယၢမ်ႈမီးမေႃသွၼ်ၵေႃႉဝႃႈႁင်းၶႃႈ ဢမ်ႇပဵၼ်ၼႆလေႃႈ မီးငိုၼ်းၼမ်ၼမ်ယဝ်ႉ တေမႃးၸွႆႈတႆးႁဝ်းၼင်ႇၵၼ်။ ၵူၼ်းမီးငိုၼ်းတႆးႁဝ်းၼမ်မၼ်းၼမ် တႄႇဝႃႈဢမ်ႇႁၼ်ၶဝ်ယၵ်ႉတူၺ်းၼႆၶႃႈၼေႃႈ။ ႁဵတ်းသင်ၶဝ်မီးငိုၼ်း ပေႃးပဵၼ်ထၢၼ်ႇၼၼ်ႉ ၶဝ်ဢမ်ႇၶႂ်ႈၸွႆႈႁႃႉဢေႈၼႆ။ တီႈတႄႉမၼ်း ဢမ်ႇၸႂ်ႈဝႃႈဢမ်ႇၶႂ်ႈၸွႆႈၶႃႈၼေႃႈ။ မၢင်ၵေႃႉၵေႃႈၸွႆႈဝႃႈၸွႆႈ ၵူၺ်းၵႃႈဝႃႈ ငိုၼ်းတီႈဢၼ်ၶဝ်လူႇၶဝ်ၸွႆႈၼၼ်ႉ ဢမ်ႇထိုင်ၵူၼ်းတီႈဢၼ်ယၢပ်ႇၽိုတ်ႇတႄႉတႄႉ။ ဢွၼ်တၢင်းတႄႉ ထူၺ်ႈလူဢမ်ႇပွင်ႇၸႂ်ၶႃႈၼေႃႈ ထၢင်ႇၽိတ်းဝႃႈ ၵူၼ်းမီးငိုၼ်းၼႆႉ ဢမ်ႇၶႂ်ႈၸွႆႈၵူၼ်းၽၢၼ် ဢမ်ႇၶႂ်ႈၸွႆႈပီႈၼွင်ႉတႆးၼင်ႇၵၼ်ၼႆ။ ၵမ်းၼႆႉတႄႉ ထူၺ်ႈလူပွင်ႇၸႂ်လီၼႃႇယဝ်ႉၶႃႈ။ ပေႃးဝႃႈထူၺ်ႈလူတေလူတေၸွႆႈၼႆ ထူၺ်ႈလူႁႃတီႈယုမ်ႇၸႂ် တီႈဢၼ်တူၵ်းတၢင်းယၢပ်ႇၽိုတ်ႇတႄႉတႄႉ တီႈဢၼ်ၶဝ်လူဝ်ႇတၢင်းၸွႆႈထႅမ်တႄႉတႄႉ ႁႂ်ႈၵေႃႈၸွႆႈထႅမ်မိူဝ်းၶႃႈဢေႃႈ။ ပွၵ်ႈၼႆႉ ထူၺ်ႈလူၵေႃႈလႆႈလူပၼ်ၶွမ်း တွၼ်ႈတႃႇလွၼ်ႉႁဵၼ်း တီႈဢၼ်တိုၵ်ႉၽွင်းၶတ်းၸႂ်ႁဵၼ်းႁူႉႁဵၼ်းသွၼ် ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ်ၼၼ်ႉယဝ်ႉၶႃႈ။ ဢမ်ႇပႆႇတဵမ်ထူၼ်ႈၵူႈလွင်ႈ ယင်းတိုၵ်ႉထူပ်းပၼ်ႁႃတင်းၼမ်တင်းလၢႆၼႆသေတႃႉၵေႃႈ ဢမ်ႇလိူဝ်လႆႈၵၢင်ၸႂ် တီႈၶႂ်ႈၸွႆႈၶႂ်ႈထႅမ်ၶႃႈ။ ၵၢၼ်လူႇၵၢၼ်ၸွႆႈထႅမ်ပိူၼ်ႈၼႆႉ ႁဵတ်းမႃးလၢႆပွၵ်ႈယဝ်ႉသေတႃႉ တွၼ်ႈတႃႇပွၵ်ႈၼႆႉ ထူၺ်ႈလူဝႆႉဝႃႈပဵၼ်တီႈမၢႆတွင်း တီႈႁဵတ်းၵၢၼ်သၵ်ႉသႅတ်ႉမေႃးမႃးၼႆၶႃႈ တင်း 4 ပီၶႃႈ။